เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อมเพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อม ก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ၵူႈၽႆးထူဝ်းမႃးမွၵ်ႇဝႃႈ ပေႃႈၼွင်ႉလူတ်ႉၶျလႅပ်ႈ။ ၼွင်ႉဢမ်ႇၵိုတ်းဢမ်ႇၽၼ်လိူဝ် ဝႃႈဝၼ်းၼၼ်ႉ ၸၵ်းပဵၼ်ဝၼ်းသုတ်းထၢႆႉ။ ร้อยปันเหตุการณ์ หลากหลายความสูญเสีย บนท้องถนน บ่มีระยะปลอดภัยสำหรับคนบ่ใส่หมวกกันน็อก 69% หมวกกันน็อกช่วยลดความรุนแรงของการบาดเจ็บศีรษะและสมอง 39% หมวกกันน็อกช่วยลดความเสี่ยงในการเสียชีวิตของคนขับและคนซ้อนท้าย ပီႈၶပ်ႈ ၼွင်ႉၶေႃႁႂ်ႈပီႈ ၶီႇရူတ်ႉပွတ်ႇၽႆး ထုၵ်ႇဝိၼႆးၸရႃႇၸွၼ် သႂ်ႇမူၵ်ႇၵၼ်ၼွၵ်ႉထုၵ်ႉၶၢင်ႉ တူၺ်းၼႃႈၶပ်ႈ။ อย่าปล่อยให้คำขอนี้เป็นแค่ลมปาก มาร่วมใจกันลดอุบัติเหตุ ความสูญเสีย โดยการใส่หมวกกันน็อก บ่ว่าจะขับตางใก้ตางไก๋ เพื่อลดความเสี่ยง เพิ่มความปลอดภัยให้กับตัวเฮา และก็คนที่เฮาฮักตวยนะครับ ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ပီႈလႃႉၸဝ်ႈ ယုတ်ႈယၢဝ်းပီၼႆႉ ပီႈပိၵ်ႉဝၢၼ်ႈၵေႃႈ။ ပိၵ်ႉၵႃႈ ၵိုတ်းတိူင်းႁႃတီႈဝၢၼ်ႈ မႃးလႆႈပိၵ်ႉမႃးလၢႆပီလႅဝ်း ၶႂ်ႈပႆၵွတ်ႇပေႃႈဢူၺ်းမႄႈဢူၺ်းလႅဝ်း။ ဢူဝ်ႈ လီၸႂ်ၶၼၢတ်ႈလိူဝ် မႃးတၢင်းသဵၼ်ႈလႂ်ၼႃႇ လူတ်ႉၼၵ်းၶၼၢတ်ႈ။ ၵမ်လင်ၽေႃႇသဵၼ်ႈတၢင်း GPS ယူႇၼႆႉ မၼ်းသွၵ်ႈပႃးလူင် ဝႃႈၸႃႉလိူၵ်ႈသဵၼ်ႈတၢင်းလၵ်း လႅဝ်းၵေႃႈၽေႃႇသဵၼ်ႈတၢင်းလဵင်ႉ တီႈမၼ်းမီးၸုတ်ႇပေႃႇရိၵၢၼ်ပရႃႉၸႃႇၸူၼ်းတၢင်ႇတၢင်ႇ။ ၶႃႈဢဝ်လူတ်ႉပႆၶျႅၵ်ႉလႄႈယင်းၸဝ်ႈ။ เรียบร้อยแล้ว ตึงน้ำมันเครื่อง น้ำมันเบรก น้ำมันเกียร์ ผ้าเบรก ลมยาง ไฟรถ พร้อมขนาด ၸႃႉၾင်ႇပိၵ်ႉပုၵ်ႉမႃးၸဝ်ႈလိူဝ်။ တႄႇဝႃႈလႅင်းၼႆႉ တီႈၼႃႈၵၢၼ်ၸႃႉပႃးပႆလဵင်ႉ ဝႃႈၸႃႉပႆတႅၼ်းသူင်ႇတၢႆၼႆႉၼွႆႉ။ ဢူဝ်ႈ ဢမ်ႇလႆႈၼေႃႈ ၵဵမ်းလူတ်ႉၽွမ်ႉ ၵူၼ်းၶပ်းၵေႃႈတွင်ႈၽွမ်ႉတူၺ်း ၼွၼ်းၼွႆႉလပ်းၼႂ် လဵဝ်လူတ်ႉပုင်ႈၶဝ်ႈၶၢင်ႈတၢင်း လႆႈပႆႁူင်းပၢၼ်းတႅၼ်းၼႃႈ။ တႄႉ ဢၼ်ဢမ်ႇပႆလႃႈ လဵဝ်ၶျႅၵ်ႉသဵၼ်ႈတၢင်းသဵတ်ႈ ပီႈၸႃႉပႆၼွၼ်းလႃႈ။ ပိၵ်ႉဝၢၼ်ႈပွတ်ႇၽႆးၼေႃႈပီႈ။ เดินทางปลอดภัย ใส่ใจกฎจราจร ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ၵူၼ်းၵူႈၵေႃႉၼႆႉ ယၢပ်ႇလူမ်ႉမႃးယဝ်ႉ။ ၵူၼ်းၸိူဝ်းမီးတၢင်းႁတ်းဢိင်ၶဝ်ၵူၺ်း ၸင်ႇၸၢင်ႈၶိုၼ်းပူတ်းလူၵ်ႈ။ ယႃႇလိုမ်းၶႃႈၼႃႈ၊ ယႃႇလိုမ်းၶိုၼ်းလုၵ်ႉၶႃႈၼႃႈ ပီႈၼွင်ႉတႆးၶဝ်။ One, two, three, four. တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ် ႁူင်းပွႆႇသဵင် สวท ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ မိူဝ်ႈၼႆႉ ထိုင်မႃးဝၼ်းဢႃးတိတ်ႉ ထီႉ 7 လိူၼ်ထူၼ်ႈ 9 2025 ပဵၼ်လိူၼ် 10 မူၼ်း ႁူပ်ႉထူပ်းၸွမ်းၶႃႈႁဝ်း မေႃၶၢဝ်ႇၼူၼ်း ပဵၼ်ဢူၺ်းၵေႃႉဢူၺ်းသႄႇ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈဢေႃႈ။ ထွမ်ႇယူႇတီႈလႂ်တၢင်းလႂ် တုင်းတၵ်ႉၸွမ်းၵၼ်လႄႈ ထွမ်ႇ ၼၢၼ်း တေၼိုင်ႈႁွင်ႉ ၸၢႆးတင်းယိင်းဢွၼ်ႇသေ ၸွင်ႇတေၸမ်ၵၼ်လႆႈမႂ်းဝႃႈ။ ပေႃးမီးလၢႆပီ မီးလၢႆလိူၼ် ၵႃႈလမ်းဝူင်ႈၼႂ်းလပ်းသိင်ႇသေ ၼုင်ႈသိၼ်ၵုပ်ႉၼုင်ႈၵူၼ်ႈပွင် ႁႂ်ႈတိင်ႇယွၵ်ႇဢွၼ်ပၼ်သဵင်သႃႇ တႆးယုပ်ႈတႆးယၢပ်ႇႁွင်ႉၵႂၢမ်းၸၢင်ႈ မွၵ်ႇဢၼ်ၸင်ႇႁႃႁၢင်ႈလီမႃး လမ်းဝူင်ႈၵေႃႈမၼ်းဢမ်ႇၵႃး လမ်းမႄႈပိင်းၵေႃႈမၼ်းဢမ်ႇၵႃး ဢမ်ႇႁၼ်သူမိူဝ်းယုမ်ႉၶူဝ် ၼၢင်းမီးၸူႉႁိုဝ်ၼၢင်းမီးၽူဝ်။ မွၵ်ႇဢၼ်ၸင်ႇႁႃႁၢင်ႈလီမႃး လမ်းဝူင်ႈၵေႃႈမၼ်းဢမ်ႇၵႃး လမ်းမႄႈပိင်းၵေႃႈမၼ်းဢမ်ႇၵႃး ယႃႇပေႁႃၼႅတ်ႈလူမ်းလူင် ၸၢႆးမီးၼႃးႁိုဝ်ၸၢႆးမီးသူင်ႇ။ ဝၢႆးၶဝ်ႈသၢၼ် တေၼိုင်ႈႁွင်ႉ ၸၢႆးတင်းယိင်းဢွၼ်ႇသေ ၸွင်ႇတေၸမ်ၵၼ်လႆႈမႂ်းဝႃႈ။ ပေႃးမီးလၢႆပီ မီးလၢႆလိူၼ် ၵႃႈလမ်းဝူင်ႈၼႂ်းလပ်းသိင်ႇသေ ၼုင်ႈသိၼ်ၵုပ်ႉၼုင်ႈၵူၼ်ႈပွင် ႁႂ်ႈတိင်ႇယွၵ်ႇဢွၼ်ပၼ်သဵင်သႃႇ တႆးယုပ်ႈတႆးယၢပ်ႇႁွင်ႉၵႂၢမ်းၸၢင်ႈ။ မွၵ်ႇဢၼ်ၸင်ႇႁႃႁၢင်ႈလီမႃး လမ်းဝူင်ႈၵေႃႈမၼ်းဢမ်ႇၵႃး လမ်းမႄႈပိင်းၵေႃႈမၼ်းဢမ်ႇၵႃး ဢမ်ႇႁၼ်သူမိူဝ်းယုမ်ႉၶူဝ် ယိင်းမီးၸူႉႁိုဝ်ယိင်းမီးၽူဝ်။ မွၵ်ႇဢၼ်ၸင်ႇႁႃႁၢင်ႈလီမႃး လမ်းဝူင်ႈၵေႃႈမၼ်းဢမ်ႇၵႃး လမ်းမႄႈပိင်းၵေႃႈမၼ်းဢမ်ႇၵႃး ယႃႇပေႁႃၼႅတ်ႈလူမ်းလူင် ၸၢႆးမီးၼႃးႁိုဝ်ၸၢႆးမီးသူင်ႇ။ ဝၢႆးၶဝ်ႈသၢၼ် တေၼိုင်ႈႁွင်ႉ ၸၢႆးတင်းယိင်းဢွၼ်ႇသေ ၸွင်ႇတေၸမ်ၵၼ်လႆႈမႂ်းဝႃႈ။ ပေႃးမီးလၢႆပီ မီးလၢႆလိူၼ် ၵႃႈလမ်းဝူင်ႈၼႂ်းလပ်းသိင်ႇသေ ၼုင်ႈသိၼ်ၵုပ်ႉၼုင်ႈၵူၼ်ႈပွင် ႁႂ်ႈတိင်ႇယွၵ်ႇဢွၼ်ပၼ်သဵင်သႃႇ တႆးယုပ်ႈတႆးယၢပ်ႇႁွင်ႉၵႂၢမ်းၸၢင်ႈ။ ဢေႃႈၶႃႈ ၼိုင်ႈၽဵင်းၵႂၢမ်းၵေႃႈ လႆႈငိၼ်းထွမ်ႇၵႂႃႇယဝ်ႉၼႆၶႃႈ။ လိူဝ်သေၼၼ်ႉၵေႃႈ ဢွၼ်တၢင်းၼၼ်ႉပဵၼ် ပီႈၸၢႆးသၢႆမၢဝ်း ႁွင်ႉဝႆႉ လွႆ 30 ၼႆၶႃႈ။ သဵၼ်ႈတၢင်းမိူဝ်းတၢင်းၵူတ်ႉၶၢႆ ပူၼ်ႉၼိူဝ်ဝဵင်းသႅၼ်ဝီမိူဝ်းၼၼ်ႉၼႆၶႃႈၼေႃႈ။ ၼႆႉၵေႃႈပဵၼ်ႁွင်ႉမၢၵ်ႇ ၵပ်းလူၺ်ႈလွင်ႈတၢင်းၽဵင်းၵႂၢမ်း လွႆ 30 ၼႆၶႃႈ။ ဢေႃႈ ၸွမ်းလွႆ 30 တၢင်းသဵၼ်ႈတၢင်းမိူဝ်းမိူင်းတႆးႁဝ်းၶႃႈၼၼ်ႉၼႆၶႃႈ။ ၼၼ်ႉၵေႃႈ ထႅင်ႈဢၼ်ၼိုင်ႈ ၶဝ်ႈသၢၼ်ပေၼိုင်ႈႁွင်ႈၼႆၶႃႈ သွင်ပျႃးၶႂၢႆးၼေႃႈ။ တေႃႈလဵဝ်ၼႆႉ ဢမ်ႇလႆႈဢဝ်ၼႆၶႃႈ ၼိုင်ႈပေ ၼိုင်ႈထင်ၼႆၶႃႈ။ တၢင်းၼႂ်းပိူၼ်ႈႁွင်ႉတႄႉ ၼိုင်ႈၶႂၢႆးၼႆၶႃႈ ၼိုင်ႈပဵတ်ႈၼႆ ဢမ်ႇႁူႉၶႃႈၼႃႇ။ ၵူၺ်းၵႃႈ ၵႃႈၶၼ်မၼ်းၵေႃႈ ၼမ်တိူဝ်းမႃးတႄႉတႄႉ။ ၸဝ်ႈႁႆႈၸဝ်ႈၼႃးၶဝ်ၼႆႉၵေႃႈ ထုၵ်ႇလီလႆႈယုၵ်ႉယွင်ႈပၼ်ႁႅင်း ၸႂ်ၶဝ် ဢၼ်လႆႈၶိုင်ပွင်ႁဵတ်းသၢင်ႈၼႃႈၵၢၼ် ႁင်းၽႂ်မၼ်းၼၼ်ႉယူႇၼႆၶႃႈဢေႃႈ။ ယၢမ်းလဵဝ် သိုပ်ႇလိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်းၽဵင်းၵႂၢမ်းၵၼ်သေ ဝၢႆးသေထွမ်ႇၽဵင်းၵႂၢမ်း ၵႂႃႇလိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်းထမ်ႇမတြႃးၵၼ်ၶႃႈ။ ဢၼ်ႁႃသွမ်ႈၽူႈ ထူဝ်ႇၸႂ်တၢင်းႁၵ်ႉမဵၼ်ႈၼိုင်ႈ ဢမ်ႇမိူၼ်သင် တေပဵၼ်တူဝ်သေ တၢင်းႁၵ်ႉၶိုၼ်းတၵ်းမွၵ်ႇ ယုမ်ႇယမ်ပႂ်ႉ ယူႇမုင်ႈမွင်း ဢၢႆႁႃလုမ်းလႃးမႃးႁိုင် သင်ထုၵ်ႇထၢင်ႇမၼ်း ဢၢၼ်းမႃးပၼ်ပုၼ်ႈႁင်းၵဝ်ဢေႃႈ။ ၵူႈၶၢဝ်းသိမ်းႁွမ် ဢၢႆႁႃဢိၼ်ဢွၼ်ၵဵပ်းတွမ် ၶႅဝ်ထိုင်ယဝ်ႉတီႈတူၼ် ၼႂ်းၼၢင်းႁၢင်ႈလီတီႈမွၵ်ႇ ပႆႇဝႃႈပႂ်ႉ ၼူမ်ဢဝ်ဢၢႆ မိူဝ်ႈယၢမ်းၼၼ်ႉႁူႉလၢမ်းလႆႈ ဢမ်ႇယုမ်ႇတုမ်ၼႆ မီးၵွင်ႈတၼ်းၶဝ်ပဵၼ်မွၵ်ႇဢေႃႈ။ ၸွမ်းၸဵပ်းတိူဝ်းၸႂ် ႁိုဝ်ၸၢင်ႈႁဵတ်းသင် ယၢမ်းၶၢဝ်းတိုၵ်ႉမွၵ်ႇ လိူဝ်ထိုင်မႃးတီႈမၢၵ်ႇႁူဝ်ၸႂ် ၵူႈလူဝ်ႇဝႃႈ မီးပၢၼ်ဢွၼ် ၶိတ်းပၼ်မႃး ဝႆႉသွၼ်လႃႈ ဝႆႉၵႂႃႇသေလႃႈ ယဝ်ႉၵႂႃႇသေလႃႈ ၵမ်းသွင်ပွၵ်ႈၼႆႉ ဢၢၼ်ႇသွင် ဢၢႆႈၽူၼ်ႁႂ်ႈလွတ်ႈၼႆဢေႃႈ။ လွင်ႈတၢင်းႁၵ်ႉၵဝ်ႇ ၵၢမ်ႇႁၢႆႉမႃးယဝ်ႉတွၼ်ႈၼိုင်ႈ ထႅင်ႈပွၵ်ႈၼႂ်းႁူဝ်ၸႂ် တီႈၶၢမ်ႇၸဵပ်းၼၼ်ႉ မီးထႅင်ႈယဝ်ႉ။ ၶွင်လွင်ႈႁၵ်ႉ တႃႇပဵၼ်မႃး ၵဝ်ယွၼ်းသူးပႂ်ႉမွင်းဝႆႉ ပွၵ်ႈၼႆႉႁႂ်ႈတၢင်းႁၵ်ႉယဵၼ် တီႈမႃးပဵၼ်မွၵ်ႇဢူဝ်ႈ။ ၸွမ်းတဵၵ်းၸိူဝ်းၸႂ်ႁူၸၢင်ႈႁဵတ်းသင် ယၢမ်းၶၢဝ်းတိုၵ်ႉမွၵ်ႇလိူဝ် ထိုင်မႃးတီႈမၢၵ်ႇႁူဝ်ၸႂ် ၵူႈလူဝ်ႇဝႃႈ မီးပၢၼ်ဢွၼ် ၶိတ်းပၼ်မႃး ဝႆႉသွၼ်လႃႈ ဝႆႉၵႂႃႇသေလႃႈ ယဝ်ႉၵႂႃႇသေလႃႈ ၵမ်းသွင်ပွၵ်ႈၼႆႉ ဢၢၼ်းသွမ်ႇထႅင်ႈတၢင်းယူႇ ၵမ်းသွင်ပွၵ်ႈၼႆႉ ဢၢၼ်းသွမ်ႇထႅင်ႈပွၵ်ႈလိူဝ် ၵမ်းသွင်ပွၵ်ႈၼႆႉ ဢၢၼ်းသွမ်ႇထႅင်ႈတၢင်းယူႇ ၵမ်းသွင်ပွၵ်ႈၼႆႉ ဢၢၼ်းသွမ်ႇထႅင်ႈပွၵ်ႈလိူဝ် ၵမ်းသွင်ပွၵ်ႈၼႆႉ ဢၢၼ်းသွမ်ႇထႅင်ႈတၢင်းယူႇ ၵမ်းသွင်ပွၵ်ႈၼႆႉ ဢၢၼ်းသွမ်ႇထႅင်ႈပွၵ်ႈလိူဝ် ၵမ်းသွင်ပွၵ်ႈၼႆႉ ဢၢၼ်းသွမ်ႇထႅင်ႈတၢင်းယူႇ ၵမ်းသွင်ပွၵ်ႈၼႆႉ ဢၢၼ်းသွမ်ႇထႅင်ႈပွၵ်ႈလိူဝ် ၵမ်းသွင်ပွၵ်ႈၼႆႉ ဢၢၼ်းသွမ်ႇထႅင်ႈတၢင်းယူႇ။ ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၵူႈပွၵ်ႉၵူႈဝၢၼ်ႈၵူႈမိူင်း ပေႃးတေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃ ၵႂႃႇမိူဝ်းၼႃႈၽႂ်မၼ်းၼၼ်ႉၼႆလႄႈ ႁဝ်းၸဝ်ႈဝႆႉတၢင်းၸႂ်လီမဵတ်ႉတႃႇ ၸေႇတၼႃႇယႂ်ႇႁႅင်း ႁၵ်ႉပႅင်းတီႈၼိူဝ် ၽီသၢင်သတ်းၵူၼ်း တင်းသဵင်ႈသေယဝ်ႉ တေႁေႃးလွတ်ႈပၼ် ပိုၼ်းၵႅပ်ႈပလိၵ်ႈလူင် 11 သုၵ်ႈလႄႈ ၼမ်ႉတွၼ်းၽွၼ်းလီမၼ်း ၼႆၼၼ်ႉယဝ်ႉ။ ဢွၼ်တၢင်း ႁဝ်းၸဝ်ႈယွၼ်းသပ်းလႅင်းၼႄ လွင်ႈပလိၵ်ႈလူင် ပလိၵ်ႈတပႃႇလိၸဝ်ႈ ဢၼ်ဝႃႈၼၼ်ႉၵွၼ်ႇ။ ပလိၵ်ႈတပလိၵ်ႈ ဢၼ်ဝႃႈၼႆႉ ၵႂၢမ်းတႆးႁဝ်းပွင်ႇဝႃႈ ဢၼ်ႁႄႉဢၼ်ၵၢင်ႈၼႆယဝ်ႉ။ ၵွပ်ႈပိူဝ်ႈမၼ်းၸၢင်ႈၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ၵူႈပိူင်ပိူင် ဢၼ်မီးၼႂ်းတူဝ်ၼွၵ်ႈတူဝ် ၼႂ်းႁိူၼ်းၼွၵ်ႈႁိူၼ်း ၼႂ်းဝၢၼ်ႈၼွၵ်ႈဝၢၼ်ႈ ၼႂ်းမိူင်းၼွၵ်ႈမိူင်း တေၵႂႃႇၸိူဝ်းၼၼ်ႉလႄႈ ၸင်ႇႁွင်ႉဝႃႈ ပလိၵ်ႈတပလိၵ်ႈၼႆယဝ်ႉ။ ၵူၺ်းၵႃႈ ၵူၼ်းၸိူဝ်းဢၼ်လႆႈႁဵတ်းၽိတ်းမႅၼ်ႈဝႆႉ ၵၢမ်ႇၼၵ်းလူင်ႁႃႈပိူင် မိူၼ်ၼင်ႇ ၼိုင်ႈ လႆႈဢဝ်တၢႆမႄႈ၊ သွင် လႆႈဢဝ်တၢႆပေႃႈ၊ သၢမ် လႆႈဢဝ်တၢႆၸဝ်ႈရႁၢၼ်းတႃႇ၊ သီႇ လႆႈယႃႉသင်ႇၶႃႇ ပႃးၼိုင်ႈလႄႈပႃးၼိုင်ႈ ၵျွင်းၼိုင်ႈလႄႈၵျွင်းၼိုင်ႈ တႅၵ်ႇယၢႆႈၵၼ်၊ ႁႃႈ လႆႈဢဝ်လိူတ်ႈၽြႃးပဵၼ်ၸဝ်ႈဢွၵ်ႇ ၸိူဝ်းၼၼ်ႉလႄႈသင်။ ၵူၼ်းၸိူဝ်းဢၼ်မီးတၢင်းယုမ်ႇယမ်ပိူင်ၽိတ်း ၼိယတမိတ်ႉသႃႇတိတ်ႉထိ ဢမ်ႇယုမ်ႇယမ်ၽြႃး တြႃး သင်ႇၶႃႇ ရတၼႃႇမျၢတ်ႈသၢမ်ၸဝ်ႈ ၸိူဝ်းၼၼ်ႉလႄႈသင်၊ ၵူၼ်းၸိူဝ်းဢၼ်ဢမ်ႇယုမ်ႇယမ် ၼမ်ႉၵတ်ႉၶႅၼ်ႇၽွၼ်းလီပရိၵ်ႈ ၸိူဝ်းၼၼ်ႉလႄႈသင်၊ ၼင်ႇၵႃႈဝႃႈမႃး ၵူၼ်းၸိူဝ်းၼႆႉ ၵွပ်ႈပိူဝ်ႈဢၵုသူဝ်ႇၵၢမ်ႇၶဝ် ႁႅင်းယႂ်ႇၼႃႇၵေႃႈပိူင်ၼိုင်ႈ၊ ၵွပ်ႈပိူဝ်ႈၶဝ်ဢမ်ႇယုမ်ႇယမ် ၼမ်ႉၵတ်ႉၶႅၼ်ႇၽွၼ်းလီပရိၵ်ႈၼၼ်ႉၵေႃႈပိူင်ၼိုင်ႈၼႆလႄႈ ၽွၼ်းလီပရိၵ်ႈၸဝ်ႈၼႆႉၵေႃႈ ဢမ်ႇၸွမ်းၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ၶဝ်လႆႈၼင်ႇၵဝ်ႇ ဝႃႈၼႆယဝ်ႉ။ ၵွပ်ႈၼႆ ၼင်ႇႁိုဝ်ၼမ်ႉၵတ်ႉၶႅၼ်ႇၽွၼ်းလီပရိၵ်ႈၸဝ်ႈ ပေႃးတေၸွမ်းၵႅတ်ႇၶႄႁႄႉၵင်ႈပၼ်ၽေးၶဵၼ် ႁႂ်ႈပေႃးလႆႈယူႇၸိုၼ်ႈၵတ်းယဵၼ်သိူဝ်းသႃႇ ၵႃႈပဵၼ်ၶူဝ်းၶွင်ရတၼႃႇ ႁႂ်ႈပေႃးလႆတဝ်ႈ ႁႂ်ႈပေႃးလႆႈမီးၶဝ်ႈၶမ်းငိုၼ်း လိူင်ႇၵိုၼ်းၼမ်တဵမ်ထူၼ်ႈၼၼ်ႉ ၶႅၼ်းတေႃႈ ပီႈၼွင်ႉၽူႈထွမ်ႇငိၼ်းသဵင်တြႃးႁဝ်းၶဝ် ၵူႈၵေႃႉၵူႈၵူၼ်း ဝႆႉၸႂ်ယုမ်ႇယမ်ၼပ်ႉထိုဝ် ၼမ်ႉၵတ်ႉၶႅၼ်ႇၽွၼ်းလီပရိၵ်ႈၼႆႉ ယႂ်ႇယႂ်ႇၼမ်ၼမ်သေၵမ်းၼႆ ၸင်ႇလႆႈတိုၵ်းသူၼ်းမွၵ်ႇလၢတ်ႈထိုင်မႃးၼင်ႇၼႆယဝ်ႉ။ သုၵ်ႈမၢႆ 1 ပိုၼ်းၵႅပ်ႈပလိၵ်ႈလူင်မင်ႇၵလႃႇသုၵ်ႈ။ ပလိၵ်ႈလူင်မင်ႇၵလႃႇသုၵ်ႈၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းယူႇတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၵႃႈပဵၼ်ၽီသၢင်သတ်းၵူၼ်းၶဝ်တင်းသဵင်ႈ ဢွၼ်ၵၼ်ဝူၼ်ႉၶႂ်ႈႁႃ မင်ႇၵလႃႇတြႃးလွင်ႈလီ ဢၼ်ဝႃႈၼႆႉ ပဵၼ်ဢၼ်လႂ်ၼေႃႈ ဝႃႈၼႆ ဢွၼ်ၵၼ်ဝူၼ်ႉၶႂ်ႈသွၵ်ႈႁႃၼႆႉ ႁိုင်ယူႇၶၢဝ်းတၢင်းမၼ်း 12 ပီလုမ်းလုမ်း ဢမ်ႇႁူႉႁၼ်လႆႈ ဝႃႈၼႆယဝ်ႉ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၸင်ႇမီးၶုၼ်ၽီၸဝ်ႈၼိုင်ႈ ၸိုဝ်ႈမၼ်းဢမ်ႇထၢင်ႇၸႅင်ႈလီ မႃးဝႆႈထၢမ်တမ်ႈတီႈၽြႃးပဵၼ်ၸဝ်ႈႁဝ်း ႁႂ်ႈႁေႃးပၼ်တြႃးမင်ႇၵလႃႇလွင်ႈလီၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁေႃးပၼ်မင်ႇၵလႃႇတြႃးလွင်ႈလီ ၵႃႈတီႈၽီသၢင်သတ်းၵူၼ်းၶဝ်တင်းသဵင်ႈၸိူဝ်းၼၼ်ႉယဝ်ႉ။ ၼမ်ႉတွၼ်းၽွၼ်းလီမၼ်း မင်ႇၵလႃႇသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ႁႄႉၵင်ႈလႆႈ ၵႃႈပဵၼ်ၽေးသတ်း ၽေးၵူၼ်း ၽေးၽီ ဢမ်ႇလီတႄႇၵႂႃႇ ဢမင်ႇၵလႃႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉသေ ၵႃႈပဵၼ်လွင်ႈလီလွင်ႈမျၢတ်ႈ မင်ႇၵလႃႇ ၵူႈသမ်ႇသႅၼ်းပိူင် ၸိူဝ်းၼၼ်ႉ တၵ်းတေၸဵဝ်းၶိုၼ်ႈယႂ်ႇမႂ်ႇသုင် တီႈသေဢွၼ် တွၼ်းသေၵဝ်ႇမႃး ဢေႇၵၼ်ႇ ဢမႃႇၼမ်ႇႁင်ႇ ဝႃႈၼင်ႇၼႆယဝ်ႉ။ ပလိၵ်ႈလူင်ပႃႇလိၸဝ်ႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သမၼ်ႇတႃႇ ၸၵ်ႉၵဝႃႇလေႇသု ဢတရႃႇ ၵတ်ႉသၼ်ႇတု တေႇဝတႃႇ။ သတ်ႉထမ်ႇမင်ႇ မုၼိရႃႇၸသ်ႉသ သုၼၼ်ႇတု သၵ်ႉၵမေႃးၵတံ။ ထမ်ႇမသဝၼၵႃႇလေႃး ဢယံ ၽတၼ်ႇတႃႇ။ ထမ်ႇမသဝၼၵႃႇလေႃး ဢယံ ၽတၼ်ႇတႃႇ။ ထမ်ႇမသဝၼၵႃႇလေႃး ဢယံ ၽတၼ်ႇတႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ယေႇ ၸၼ်ႇတႃႇ သၼ်ႇထႃႇ ၸိတ်ႉတႃႇ တိသရၼ သရၼႃႇ ဢေႇတႃႇ လေႃးၵၼ်ႇတရေႇဝ ပုမ်ႇမႃႇ ပုမ်ႇမႃႇ ၸ တေႇဝႃႇ ၵုၼၵႃႇၼ ၵႁၼ ပျႃႇဝတႃႇ သပ်ႉပၵႃႇလံ ဢေႇတေ ဢယၼ်ႇတု တေႇဝႃႇ ဝရၵၼၵမယေႇ မေႇရုရႃႇၸေႇဝ သၼ်ႇတေႃး သၼ်ႇတေႃး သၼ်ႇတေႃးသႁေတုင် မုၼိဝရဝၸၼင်ႇ သေႃးတုမၵ်ႉၵင်ႇ သမၵ်ႉၵႃႇ။ သပ်ႉပေႇသု ၸၵ်ႉၵဝႃႇလေႇသု ယၵ်ႉၶ တေႇဝႃႇ ၸ ပြမ်ႇမၼေႃး ယမ် ဢမိႁိ ၵတံ ပုၺ်ႇၺင်ႇ သပ်ႉပသမ်ႇပတိ သႃႇထၵံ သပ်ႉပေႇ တံ ဢၼုမေႃးတိတွႃႇ သမၵ်ႉၵႃႇ သႃႇသၼေႇရတႃႇ ပမႃႇတရႁိတႃႇ ႁေႃးၼ်ႇတု ဢရၵ်ႉၵႃႇသု ဝိသေႇသတေႃး။ သႃႇသၼသ်ႉသ လေႃးၵသ်ႉသ ဝုတ်ႉထိ ၽဝတု သပ်ႉပတႃႇ။ သႃႇသၼမ်ႇပိ ၸ လေႃးၵိၼ်ႇၸ တေႇဝႃႇ ရၵ်ႉၶၼ်ႇတု သပ်ႉပတႃႇ။ သတိင်ႇ ႁေႃးၼ်ႇတု သုၶီ သပ်ႉပေႇ ပရိဝႃႇရေႇႁိ ဢတ်ႉတၼေႃး။ ဢၼီႇၵႃႇ သုမၼႃႇ ႁေႃးၼ်ႇတု သႁ သပ်ႉပေႇႁိ ၺႃႇတိပိ။ ရႃႇၸတေႃးဝႃႇ ၸေႃးရတေႃးဝႃႇ မၼုသ်ႉသတေႃးဝႃႇ ဢမၼုသ်ႉသတေႃးဝႃႇ ဢတ်ႉထိတေႃးဝႃႇ ဢုတၵတေႃးဝႃႇ ပိသႃႇၸတေႃးဝႃႇ ၶၼုၵတေႃးဝႃႇ ၵၼ်ႇတၵတေႃးဝႃႇ ၼၵ်ႉၶတတေႃးဝႃႇ ၸၼပတရေႃးၵတေႃးဝႃႇ သတ်ႉတမတေႃးဝႃႇ ဢသၼ်ႇတိတ်ႉထိတေႃးဝႃႇ သပ်ႉပုရိသတေႃးဝႃႇ ၸၼ်ႇတ ဢတ်ႉထိ ဢသမိ ၵၵေႃးၼ ၵုၵ်ႉၵုရ ဢႁိ ဝိသိၵ မၼိ သပ်ႉပတိပိ ဢသ်သ တရသ သုၵရ မႁိင်ႇသ ယၵ်ႉၶ ရၵ်ႉၶသႃႇတေႇႁိ ၼႃႇၼႃႇၽယတေႃးဝႃႇ ၼႃႇၼႃႇရေႃးၵတေႃးဝႃႇ ၼႃႇၼႃႇဢုပတဝတေႃးဝႃႇ ဢရၵ်ႉၵင်ႇ ၵၼၼ်ႇတု။ မင်ႇၵလသုတ်ႉတံ။ ယမင်ႇၵလံ တွႃႇတသ ဢိ ၸိၼ်ႇတယိင်ႇသု သ တေႇဝၵႃႇ သုတ်ႉထႃႇၼင်ႇ ၼ တိၵတ်ႉသၼ်ႇတိ ဢထတိသၼ်ႇၸ မင်ႇၵလံ။ တေႇသိတင်ႇ တေႇဝတေႇဝေႇၼ သပ်ႉပပႃႇပဝိၼႃႇသၼံ သပ်ႉပလေႃးၵႁိတတႃႇယ မင်ႇၵလံ တံ ပၼႃႇမႁေ။ ဢေႇဝမေႇ သုတ်ႉတင်ႇ ဢေႇၵံ သမယံ ၽၵဝႃႇ သႃႇဝတ်ႉတိယံ ဝိႁရတိ ၸေႇတဝၼေႇ ဢၼႃႇထပိၼ်ႇတိၵသ်ႉသ ဢႃႇရမေႇ။ ဢထ ၶေႃး ၺတရႃႇ တေႇဝတႃႇ ဢဘိၵတႃႇယ ရတိယ ဢဘိၵၼ်ႇထဝၼ ၵေႇဝရၵပ်ႉပံ ၸေႇတဝၼင်ႇ ဢေႃးပႃႇသိတွႃႇ ယေႇၼ ၽၵဝႃႇ တေႇၼုပသင်ႇၵမိ ဢုပသင်ႇၵမိတွႃႇ ၽၵဝၼ်ႇတင်ႇ ဢဘိဝႃႇတေတွႃႇ ဢေႇၵမၼ်ႇတင်ႇ ဢထႃႇသိ။ ဢေႇၵမၼ်ႇတင်ႇ ထိတႃႇ ၶေႃး သ တေႇဝတႃႇ ၽၵဝၼ်ႇတင်ႇ ၵတႃႇယ ဢသ်ႉသပႃႇသိ။ ပႁု တေႇဝႃႇ မၼုသ်ႉသ ၸ မင်ႇၵလႃႇၼိ ဢၸိၼ်ႇတယုင်ႇ ဢၵင်ႇၵမၼႃႇ သုတ်ႉထႃႇၼံ ပျူႁိ မင်ႇၵလမုတ်ႉတမံ။ ဢသေႇဝၼႃႇ ၸ ပႃႇလႃႇၼံ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇ ၸ ပူႇၸၼီႇယႃႇၼံ ဢေႇတမင်ႇၵလမုတ်ႉတမံ။ ပတိရူႇပတေႇသဝႃႇသေႃး ၸ ပုပ်ႉပေႇ ၸ ၵတပုၺ်ႇၺတႃႇ ဢတ္တသမႃႇပၼိထိ ၸ ဢေႇတမင်ႇၵလမုတ်ႉတမံ။ ပႁုသိသၼ်ႇၸႃႇ သိပၼ်ႇၸႃႇ ဝိၼယေႃး ၸ သုသိၵ်ႉၶိတေႃး သုၽႃႇသိတႃႇ ၸ ယႃႇဝႃႇၸႃႇ ဢေႇတမင်ႇၵလမုတ်ႉတမံ။ မႃႇတႃႇပိတု ဢုပထႃႇၼံ ပုတ်ႉထတရသ်ႉသ သင်ႇၵႁေႃး ဢၼႃႇၵုလႃႇ ၸ ၵမ်ႇမၼ်ႇတႃႇ ဢေႇတမင်ႇၵလမုတ်ႉတမံ။ တႃႇၼၼ်ႇၸ ထမ်ႇမၸရိယႃႇ ၸ ၺႃႇတၵႃႇၼၼ်ႇၸ သင်ႇၵႁေႃး ဢၼဝဇ္ၸႃႇၼိ ၵမ်ႇမႃႇၼိ ဢေႇတမင်ႇၵလမုတ်ႉတမံ။ ဢႃႇရတိ ဝိရတိ ပႃႇပႃႇ မဇ်ႉၸပႃႇၼႃႇ ၸ သမ်ႇယမေႃး ဢပ်ႉပမႃႇတေႃး ၸ ထမ်ႇမေႇသု ဢေႇတမင်ႇၵလမုတ်ႉတမံ။ ၵႃႇလဝေႃး ၸ ၼိဝႃႇတေႃး ၸ သၼ်ႇတုတ်ႉထိ ၸ ၵတိၺ်ႇၺုတႃႇ ၵႃႇလေႇၼ ထမ်ႇမသဝၼံ ဢေႇတမင်ႇၵလမုတ်ႉတမံ။ တၼ်ႇတေႇၸ သဝၸ ၸႃႇတႃႇ သမၼႃႇၼၼ်ႇၸ တသ်ႉသၼံ ၵႃႇလေႇၼ ထမ်ႇမသၵ်ႉၵသ်ႉသ ဢေႇတမင်ႇၵလမုတ်ႉတမံ။ တပေႃးၸ ပြမ်ႇမၸရိယၼ်ႇၸ အရိယသၸ်ႉၸႃႇၼ တသ်ႉသၼံ ၼိပ်ႉပႃႇၼသၸ်ႉၸိၵရိယႃႇၸ ဢေႇတမင်ႇၵလမုတ်ႉတမံ။ မုတ်ႉတသ်ႉသ လေႃးၵထမ်ႇမေႇႁိ ၸိတ်ႉတံ ယသ်ႉသ ၼ ၵမ်ႇပတိ ဢသေႃးၵံ ဝိရၸံ ၶေႇမံ ဢေႇတမင်ႇၵလမုတ်ႉတမံ။ ဢေႇတႃႇတိသႃႇၼိ ၵတွႃႇၼ သပ်ႉပထမ်ႇမပရႃႇၸိတႃႇ သပ်ႉပတႃႇ သေႃးတိင်ႇ ၵသ်ႉသၼ်ႇတိ တံ တေသ မင်ႇၵလမုတ်ႉတမံ။ မင်ႇၵလသုတ်ႉတံ ၼိထိတံ။ သႃႇထု သႃႇထု သႃႇထု။ ဢေႃႈၶႃႈ ထမ်ႇမတြႃး ဢဝ်ၽၢၵ်ႇတွၼ်ႈ ယိုၼ်ႈမႅၼ်ႈၸူးထိုင် ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈၼႃႈ။ လိုဝ်ႈႁိူဝ်ႉလိုဝ်ႈၸႂ်ၵၼ် ထွမ်ႇထမ်ႇမတြႃးယဝ်ႉၵေႃႈ ႁႂ်ႈမီးလွင်ႈတၢင်း ၵတ်းယဵၼ်သိူဝ်းသႃႇၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ မၼ်းၵေႃႈ ထၢမ်တႄႉလႄႈ တႃၵဝ်ယင်းပႆႇၶႂ်ႈၼွၼ်းလပ်းၵွၼ်ႇ ႁၼ်ငဝ်းမႂ်းၵူႈၶၢဝ်းယၢမ်း မိူၼ်မႂ်းမႃးမီးႁိမ်းၸမ်ၸမ် ယၢမ်းမႂ်းၸႂ်ဝူၼ်ႉၸွမ်း မိူၼ်ႁၢင်ႈၼွင်ႉဢွၼ်ႇၼင်ႈၶၢင်ႈၸၢႆးယူႇ လၢတ်ႈၵႂၢမ်းႁၵ်ႉတီႈၼႂ်းဢူၵ်း ၵူၺ်းပဵၼ်ငဝ်းၽၢမ်းတႃ။ ဢူဝ်း ၶိုၼ်းၼႆႉတေယၢပ်ႇယဝ်ႉ ဢမ်ႇပဵၼ်လပ်းလႆႈ ဢမ်ႇပဵၼ်ၼွၼ်းယဝ်ႉ ဝူၼ်ႉၵႂႃႇဝူၼ်ႉၶိုၼ်း ဢဝ်ၸႂ်သမ်ႉပေႃးၶႂ်ႈယွင်ႇ ပွင်ႇၸႂ်ႁင်းၵူၺ်းဝႃႈ ၸႂ်မီးႁိမ်းၸမ်သူ ယွင်ႇၸွမ်းမႂ်း ယွင်ႇၸွမ်းလွင်ႈႁၵ်ႉမႂ်းယဝ်ႉ ၼွင်ႉဢိူၺ်း။ တိုၵ်ႉဝူၼ်ႉၸႂ်မႆႈၸွမ်း ၵူဝ်ပိူၼ်ႈမႃးႁိမ်ဢဝ်ၼွင်ႉမိူဝ်းၽၢတ်ႇၵႂႃႇ ၵႆၸၢႆးမိူဝ်းယၢၼ်ၸၢႆးယဝ်ႉ ၸၢႆးၵူဝ်မႂ်းၼွင်ႉတုၵ်ႉၸႂ် ယၢမ်းမိူဝ်ႈလၢဝ်တဵမ်ၶိုၼ်း ၶႂ်ႈႁႂ်ႈၼွင်ႉယူႇၸမ်ႁိမ်းၸၢႆးဢု လၢတ်ႈၵႂၢမ်းပႅင်းတီႈၼႂ်းဢူၵ်း မုင်ႈတူၺ်းတင်းလုၵ်ႈလၢဝ်။ ဢူဝ်း ၶိုၼ်းၼႆႉတေ ဢေႃႈၶႃႈ ဢမ်ႇပဵၼ်လပ်းလႆႈ သႅင်လႅင်းမိူင်းႁွင်ႉဝႆႉၶႃႈ။ ၽၢၵ်ႇပၼ်ပီႈၼွင်ႉၶဝ်ၶႃႈ မၢင်ပွၵ်ႈမၢင်လႂ်မႃး ပေႃးၸႂ်ၸပ်း ၸႂ်ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၼႆ ၶႂ်ႈလပ်းၵေႃႈဢမ်ႇၸၢင်ႈလပ်း ၶႂ်ႈၼွၼ်းၵေႃႈဢမ်ႇၸၢင်ႈၼွၼ်း ဢၼ်ၼႆႉလမ်ႇလွင်ႈၶႃႈၼႃႇ။ ၵူၺ်းၵႃႈ လူဝ်ႇလႆႈဝူၼ်ႉဝႃႈ ပၢႆးယူႇလီႁဝ်းၶႃႈ ၸၢင်ႈယုပ်ႈယွမ်းလႆႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီ ပေႃးဝႃႈၼွၼ်းလပ်းဢမ်ႇဢိမ်ႇဢမ်ႇတဵမ် ၼႂ်း 1 ဝၼ်း 8 ၸူဝ်ႈမူင်းၼႆၸိုင် ၸၢင်ႈႁဵတ်းႁႂ်ႈႁဝ်းၶႃႈၼႃႈႁဵဝ်ႇ ဢေႃႈ လီၵူၼ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ ယိင်ႈမူႇၶဝ်ၼူၼ်ႉ မၢင်ပွၵ်ႈမႃးၼွၼ်းဢမ်ႇထိုင် 7 ၸူဝ်ႈမူင်း ၵေႃႈလူဝ်ႇလႆႈလုၵ်ႉယဝ်ႉၼႆၶႃႈ။ ၵႃႈပၢၼ်ႁႃငိုၼ်းႁႃၶမ်း ၵႃႈပၢၼ်တီႈႁဝ်းၶႃႈလူဝ်ႇလႆႈႁႃလဵင်ႉတွင်ႉ လူဝ်ႇလႆႈသူင်ႇလုၵ်ႈသူင်ႇလၢင်း ၶိုၼ်ႈႁဵၼ်းလိၵ်ႈၼႆၶႃႈ။ ၼင်ႇႁိုဝ်ၶဝ်ပေႃးတေဢမ်ႇလႆႈယၢပ်ႇတုၵ်ႉၶ မိူၼ်ၼင်ႇၵႃႈပၢၼ်ႁဝ်းၼၼ်ႉၼႆ ၽူႈလႂ်ၽႂ်ၵေႃႈဝူၼ်ႉႁၼ်ထိုင်ၸိူင်ႉၼင်ႇၼႆ။ ၵူၺ်းၵႃႈ မၢင်ပွၵ်ႈမၢင်လႂ်မႃး ဢၼ်ႁဝ်းဝူၼ်ႉလႄႈ ဢၼ်မၼ်းပဵၼ်ၼၼ်ႉ သမ်ႉၵႆႁၢင်ႇၵၼ်ဝႆႉ။ ၵူၺ်းၵႃႈ ယႃႇပေၸႂ်တူၵ်းၶႃႈၼႃႇ။ ၽၢၵ်ႇဝႆႉပၼ်ပီႈၼွင်ႉၶဝ် ႁႂ်ႈမီးႁႅင်းၸႂ် ယႃႇပေၸႂ်တူၵ်း ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၼႂ်းဝၼ်းလိုဝ်ႈၵၢၼ် မၢင်ၵေႃႉၵေႃႈလိုဝ်ႈၵၢၼ် မၢင်ဝၼ်းၵေႃႈဢမ်ႇလိုဝ်ႈၵၢၼ်။ ၶႂ်ႈႁႂ်ႈပီႈၼွင်ႉၶဝ် လူလွမ်တူၺ်းထိုင် လုၵ်ႈလုၵ်ႈလၢၼ်လၢၼ် ၼႂ်းႁိူၼ်း ၼႂ်းၼႃႈႁိူၼ်းတႃယေးႁဝ်းၶႃႈၸွမ်းၼႆၶႃႈ။ ၵမ်းမႃး ၵုမ်ႇဢမ်ႇတူၺ်းၼႃႈၵၼ်ၶႃႈ၊ ၵုမ်ႇတူၺ်းတင်း ဢၢႆႇပႅတ်ႉ ဢၢႆႇၾူၼ်းဝႃႈ သမၢတ်ႉတရွႆႉဝႃႈ ဢီႈသင်ၵူၺ်းၵေႃႈဢမ်ႇႁူႉ ထူဝ်းရသပ်းႁဝ်းၵေႃႈ ဢမ်ႇလႆႈဢုပ်ႇၵုမ်ၵၼ် ၸိူင်ႉၼင်ႇၼႆၵေႃႈ ၸၢင်ႈႁႂ်ႈႁဝ်းၶႃႈ ၵႆႁၢင်ႇၵၼ်လႆႈမိူၼ်ၵၼ် ၵူၼ်းၼႂ်းၼႃႈႁိူၼ်းႁဝ်းၶႃႈ။ လိူဝ်သေၼၼ်ႉၵေႃႈ ၶၢဝ်ႇငၢဝ်းဢၼ်ဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼၼ်ႉ ဢၼ်လႆႈတူၺ်းႁၼ် ယႃႇပေဢဝ်ၵႂႃႇသျႄး ယႃႇပေဢဝ်ၵႂႃႇၶိုၼ်းၵႂႃႇပိုၼ်ၽႄႈၼႄၵၼ် ၵူဝ်ၸၢင်ႈ တေႃႈလဵဝ်ၼႆႉ မၼ်းပိူၼ်ႈလူင်းဝႃႈ ၽိတ်းပၵ်းပိူင်မၢႆမီႈၼႆၶႃႈၼႃႇ။ လွင်ႈၼႆႉၵေႃႈ လမ်ႇလွင်ႈမိူၼ်ၵၼ်ၼႆ။ ပေႃးၶၢဝ်ႇငၢဝ်းဢၼ်ဢမ်ႇၸိုဝ်ႈဢမ်ႇၸႂ်ႈသေ ပိုၼ်ၽႄႈၵႂႃႇၼႆၸိုင် တၢမ်ႇတၢင်းၽိတ်း တၢင်းၵူၼ်းပိုၼ်ၽႄႈ လႄႈ တၢင်းၵူၼ်းဢဝ်ၵႂႃႇၶိုၼ်း သိုပ်ႇၵႂႃႇပိုၼ်ၽႄႈထႅင်ႈ ႁဵတ်းၸိူင်ႉၼင်ႇၼႆၶႃႈဢေႃႈ။ ၵမ်ႈၼမ် IT ထႅၵ်ႉၼူဝ်ႇလူဝ်ႇၸီႇ ယၢမ်းၽွင်းတေႃႈလဵဝ် မၼ်းၶိုတ်းၵၢပ်ႈၶႃႈၼႃႇ။ ၵမ်းမႃးဢိတ်းဢီႈၵူၺ်းၵေႃႈ ၸၢင်ႈႁၼ်ၼိုင်ႈသွၵ်ႇၵေႃႈ ဢွၵ်ႇၼိုင်ႈဝၢႆးဢေႃႈၶႃႈ။ ၵႃႈပၢၼ်တေႃႈလဵဝ်ၼၼ်ႉၵေႃႈ ၽၢၵ်ႇၾၢင်ႉဝႆႉပၼ်ပီႈၼွင်ႉၶဝ်ၸွမ်းၶႃႈၼႃႇ။ ႁဝ်းၶႃႈၶိုၼ်းတေသိုပ်ႇလိုဝ်ႈႁိူဝ်ႈလိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းၼွင်ႉၼွင်ႉၼူၼ်းၵၼ်ႁွင်ႉဝႆႉၵွၼ်ႇၼႆၶႃႈ။ ဢၼ်ၼႆႉ ၽၢၵ်ႇတွၼ်ႈထိုင် ၸူးထိုင်ပီႈၼွင်ႉၶဝ်ၶႃႈ။ ၵၼ်တင်းၽဵင်းၵႂၢမ်း မႄႈႁၢင်ႉၼုမ်ႇ 3 ပီ ယွၼ်းၵၼ်ၶဝ်ႈမႃးပဵၼ်ပီႈၼွင်ႉၸၢဝ်းၶိူဝ်းမႅၼ်ႉၼႆၶႃႈ။ ၵေႃႈပဵၼ်ၵူၼ်းဢၼ်ႁဝ်းၶႃႈယူႇၼိူဝ်လုမ်ႈၾႃႉဢၼ်လဵဝ်ၵၼ် ၽိုၼ်ၽႅၼ်ႇလဵဝ်ၵၼ်ၼၼ်ႉၵေႃႈ လူဝ်ႇလႆႈမေႃႁၵ်ႉၵၼ်။ ပေႃးဝႃႈမႃးသူင်ထွမ်ႇၵေႃႈ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း လႄႈယင်းတွင်ႈတၵ်ႉလၢတ်ႈမႃးၵွၼ်ႇဝႃႈ ၵပ်းသိုပ်ႇမႃးမၢင်ပွၵ်ႈၵေႃႈဢမ်ႇလႆႈ ဢမ်ႇႁူႉဝႃႈပဵၼ်ဝႆႉၸိူင်ႉႁိုဝ်ၼႆၶႃႈဢေႃႈ။ ၵေႃႈၶႅၼ်းတေႃႈႁႂ်ႈႁၢၼ်ၸႂ်ၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းၼႆၶႃႈၼႃႈ။ မႃးယူႇၸွမ်းၵၼ်တီႈၼႆႈယဝ်ႉၵေႃႈ ပီႈၼွင်ႉၶဝ်ၵေႃႈ ယႃႇပေလိုမ်းၶႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်း တႃႇၵႂႃႇတႃႇပႆတၢင်း ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈမႂ်ႇသုင်ၼၼ်ႉ ႁႂ်ႈမီးလွင်ႈတၢင်းၶတ်းၸႂ်ၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ၼႆႉ ပုၼ်ႈတႃႇသႃႇသၼႃႇၶမ်းၽြႃးပဵၼ်ၸဝ်ႈ ႁႂ်ႈပေႃးႁုင်ႈႁိူင်းပိူင်သႂ်ၼႆ ၸွမ်းၼင်ႇပီႈၼွင်ႉဝဵင်းတႃႈၶီႈလဵၵ်းႁဝ်းၶဝ်တင်းသဵင်ႈၼႆ ဢၼ်ပဵၼ်ၸဝ်ႈၶူးလူင်ႁဝ်းၶႃႈ ဝတ်ႉသၼ်သၢႆး တီႈႁူမ်ႈလူၺ်ႈၸဝ်ႈၶူးႁဝ်းၶႃႈ ၺႃႇၼသီႇရိ ဢွၼ်ႁူဝ်ၼမ်းၼႃႇမူႇၸုမ်း ၵေႃႇပွင်ပဵၼ်ပၢင်ပွႆးတြႃးသေ တူၺ်းႁၼ်ထိုင်သႃႇသၼႃႇၶမ်းၽြႃးပဵၼ်ၸဝ်ႈသေလႄႈ ၽိတ်ႈပၢင်းဢဝ်တူၼ်ၶူးသုၶမ်းႁဝ်း မႃးတေႇသၼႃႇတြႃးၼႆ မိူဝ်ႈၼႆႉ သမ်ႉတူၵ်းပုၼ်ႈၽွၼ်းၶႃႈႁဝ်းၶဝ် ၼၢင်းသႂ်သႂ်သႅၼ် သပ်းလႅင်းလူႇတၢၼ်းတြႃး ဝႃႈၼႆလႄႈ ႁႂ်ႈႁဝ်းၶႃႈ ပေႃႈမႄႈတင်းသဵင်ႈ လႆႈပဵၼ်မဵတ်ႉတႃႇၽႃႇဝၼႃႇၵုသူဝ်ႇၼႆ ဢွၼ်ၵၼ်မႄးသုၵ်ႈသီၸႂ်ႁဝ်း ၽိူၵ်ႇၸိူၼ်ႉၶၢဝ်သႂ်သေ ႁဝ်းၶႃႈသူင်ႇမဵတ်ႉတႃႇပၼ် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈယဝ်ႉသေဢမ်ႇၵႃး ဢၼ်ပဵၼ်ၽူႈလီၽူႈမျၢတ်ႈၶဝ် သူင်ႇမဵတ်ႉတႃႇမႃးၼၼ်ႉၼႆ ႁဝ်းၶႃႈႁူမ်ၸူမ်းႁပ်ႉဢဝ် ၽဵင်ႇပဵင်းၵၼ်ၵမ်းၼိုင်ႈၵွၼ်ႇၶႃႈ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်လွတ်ႈတၢင်းပဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပၢဝ်ႉ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႂ်ႈၸိုင်ႈၵတ်းယဵၼ် ပိူၼ်ႈသူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ် ပေႃးသူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ် မႄးသူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ဢေႃႈၶႃႈ ၶၢဝ်းယၢမ်းႁဝ်းၶႃႈ ၸမ်မူတ်းၸမ်သဵင်ႈသေလႄႈ ၶၢဝ်းလွတ်ႈတွၼ်ႈတႃႇထမ်ႇမတြႃး ၶေႃႈသွၼ်ၸႂ် တေၾၢၵ်ႇဝႆႉပၼ်ပီႈၼွင်ႉၶဝ်သေ တွင်ႈၶိုၼ်းမႃးပိုတ်ႇပၼ်ပီႈၼွင်ႉၶဝ် လႆႈငိၼ်းထွမ်ႇၵၼ်ထႅင်ႈၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈထွမ်ႇသဵင်တႆးႁဝ်းၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၼင်ႇၵၢင်ၸႂ်ၶႂ်ႈလႆႈၶႂ်ႈပဵၼ် ႁႂ်ႈတဵမ်ထူၼ်ႈၵၼ် ၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇၽႃႇသႃႇၵႂၢမ်းတႆးႁဝ်းၶႃႈ ၸွမ်းၶၢဝ်ႇမေႃၶၢဝ်ႇၼူၼ်း ၽၢတ်ႇယၢၼ်မိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ။ သႃႇ သႃႇ သႃႇထု။ ဝၢႆးသေ သူင်ႇၼႆမဵတ်ႉတႃႇယဝ်ႉ ၶိုၼ်းႁပ်ႉဢဝ်မဵတ်ႉတႃႇ ဢၼ်ၽူႈလီၽူႈမျၢတ်ႈၶဝ်တင်းသဵင်ႈ သူင်ႇမႃးၼၼ်ႉယဝ်ႉၼႆ မိူဝ်ႈၼႆႉၼႆ ပုၼ်ႈတႃႇ ယေႃးၵီႇႁဝ်းၶဝ် မႃးၶတ်းၸႂ်ၵၼ်တြႃးၼႆ ၶႃႈႁဝ်းၶဝ် တေဢဝ်ၵုသူဝ်ႇသေ မႃးၸွႆႈသပ်းလႅင်းလူႇတၢၼ်းပၼ်ၼႆ ႁႂ်ႈပေႃးလႆႈပဵၼ်တီႈမၢႆတွင်းၵၼ်ၼၼ်ႉၼႆ ႁူဝ်ၶေႃႈတြႃးၶႃႈ တေသႂ်ႇဝႆႉဝႃႈ သုၼ်ႇႁဝ်းယႃႇႁႂ်ႈသုမ်းၼႆသေ တေသပ်းလႅင်းလူႇတၢၼ်းၵၼ်ၼႆၶႃႈဢေႃႈ။ တြႃးဢၼ်ၶႃႈတေသပ်းလႅင်းလူႇတၢၼ်းၼႆႉၼႆ ဢွၼ်တၢင်းသုတ်း ၶႃႈၶဝ်ၼပ်ႉယမ် တွပ်ႇၵုင်ႇမုၼ် ဢသဵင်ႇတယႃႉမုၼ်သႅင်ၶမ်းၽြႃးပဵၼ်ၸဝ်ႈ ၼၵ်းၼၵ်းၸူမ်ၸူမ် ထီႉၼိုင်ႈၶႃႈဢေႃႈ။ လိူဝ်သေၼၼ်ႉၼႆ ပုၼ်ႈတႃႇသႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်း ႁႂ်ႈပေႃးယိုၼ်းယၢဝ်းမႃး တေႃႇတေႃႇႁွတ်ႈထိုင်မိူဝ်ႈၼႆႉၼႆ မၼ်းပဵၼ်သင်ႇၶၸဝ်ႈၶဝ်တင်းသဵင်ႈ ၶၢမ်ႇၽၢတ်ႇႁူမ်ႈငဝ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းသေလႄႈ ဢဝ်ႁႅင်းတူဝ်ႁႅင်းၸႂ်သေ ပူၵ်းပွင်ယုၵ်ႉယွင်ႈသႃႇသၼႃႇမႃးလႄႈ ႁဝ်းၶႃႈၸင်ႇၵွႆႈလႆႈႁူပ်ႉထူပ်းၺႃးသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆလႄႈ ၶႃႈတပႄးႁဝ်းၶဝ် ၼၢင်းသႂ်သႂ်သႅၼ် ၼပ်ႉယမ်သေ တွပ်ႇၵုင်ႇၵျေးၸူးသင်ႇၶၸဝ်ႈၶဝ် ၼၵ်းၼၵ်းၸူမ်ၸူမ် ထီႉၼိုင်ႈၼင်ႇၵဝ်ႇၶႃႈဢေႃႈ။ ၶမ်ႈမၢႆၸၼ်သွင်သမ်ႉၼႆ ၶႃႈၶဝ်တေမႃးတွပ်ႇၵုင်ႇမုၼ် ပေႃႈမႄႈၶႃႈသွင်တူၼ်သွင်ၸဝ်ႈ တတ်ႉတမသေႃးတိၵတၸၸဝ်ႈ မၢဝ်းလူင်တၢင်ႉယၢၼ်း ဢိၵ်ႇပႃးတင်းမႄႈႁဝ်းၶႃႈ ပႃႈၶမ်းသႂ် ႁွင်ႉဝႃႈတေႃႇၺုၼ်ႉ ဢိၵ်ႇပႃးတင်းၼွင်ႉမုၼ်ၶႃႈၶဝ် ၸဝ်ႈၶူးသုၶမ်း ႁွင်ႉဝႃႈ ၸဝ်ႈသုၶမိၼ်ႇတ တၵ်ႉၵတေႇလ မႁႃႇတမႃႇသရိယ MA ၼႆၶႃႈဢေႃႈ။ ၶမ်ႈမၢႆၸၼ်သၢမ်သမ်ႉၼႆ ၸွမ်းၼင်ႇမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း တေႇသၼႃႇတြႃးမႃး ၼႂ်းဢၼတ်ႉမတၵ်ႉၵသုတ်ႈၼၼ်ႉၼႆ ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ၸဵမ်သူၸဝ်ႈႁဝ်းၶႃႈၼႆႉၼႆ လႆႈပၼ်တူင်ႇပၼ်ၵဝ်ႉမႃး ၼႂ်းသင်ႇသရႃႇၼႆႉ ႁႅင်းယိုၼ်းယၢဝ်းၼႆလႄႈ ဢမ်ႇလွတ်ႈဝဵၼ်း ပေႃႈမႄႈပီႈၼွင်ႉ ၸိူဝ်ႉၸၢတ်ႈၵၼ်မႃးသေၵေႃႉ ဝႃႈၼႆၶႃႈဢေႃႈ။ ယၢမ်းလဵဝ်ၼႆႉ ၶႃႈႁဝ်းၶဝ် ႁပ်ႉဢဝ် ယေႃးၵီႇသင်ႇၶၸဝ်ႈၶဝ်တင်းသဵင်ႈ ယေႃးၵီႇၶိင်းႁဝ်းၶဝ်တင်းသဵင်ႈ ယေႃးၵီႇၼၢႆးႁဝ်းၶဝ်တင်းသဵင်ႈ ဝႆႉမိူၼ်ၼင်ႇပဵၼ်ပေႃႈမႄႈၸၢတ်ႈၵွၼ်ႇဝၼ်းလင်သေၼႆ ၶႃႈႁဝ်းၶဝ် တေမႃးလူႇတၢၼ်းတြႃး ဝႃႈၼႆလႄႈ ႁူဝ်ၶေႃႈတြႃး ၶႃႈႁဝ်းၶဝ်သႂ်ႇဝႆႉဝႃႈ သုၼ်ႇႁဝ်းယႃႇႁႂ်ႈသုမ်း ဝႃႈၼႆ။ ၸင်ႇဝႃႈ ပေႃႈမႄႈတင်းသဵင်ႈ ႁူမ်ၸူမ်းႁပ်ႉတွၼ်ႈ ပေႃးၼႆၸိုင် ဢၼုမေႃးတၼႃႇ သႃႇထုသေၵမ်းၶႃႈ။ น้ำใส ไหลดี ชุมชนมีสุข ต้นแบบโครงการจัดการคูคลองในแหล่งชุมชน เพื่อ